မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ႁဝ်းၶဝ် တင်းသဵင်ႈၶႃႈဢေႃႈ။ တႅၼ်းၽွင်းသၽႃးၸႄႈမိူင်း ဢူးၶုၼ်တီႇၵေႃး လႄႈ တႅၼ်းၽွင်းသၽႃးၵူၼ်းမိူင်း ဢူးၶိၼ်ႇမွင်ႇတီႇ ၼႂ်းပႃႇတီႇသၢင်ႇသီႈ USDP ႁူမ်ႈၽူႈၶဝ်ႈၸုမ်းႁႃႈၵေႃႉ လူင်းႁႃသဵင် တီႈၵူၼ်းဝၢၼ်ႈၼမ်ႉထွမ်ႇမူဝ် ဝၢၼ်ႈပၢင်လႅမ် ဝၢၼ်ႈၶၢႆး မႄႈသေႃႉ ၸႄႈဝဵင်းလွႆလႅမ် ဝႃႈတေၸွႆႈသိုဝ်ႈတၢင်းပၼ်တၢင်းႁိၼ် လႄႈ တေတေႃႇလွတ်ႇၼမ်ႉပၼ်ၼႆသေ တိုၵ်းသူၼ်းႁႂ်ႈၵူၼ်းမိူင်း တွတ်ႈၶႅပ်းၵၢင်ၸႂ်ပၼ်ပႃႇတီႇၶဝ် ဝႃႈၼႆ။ ဝၢႆးတႅၼ်းၽွင်းသၽႃးၵူၼ်းမိူင်း ဢူးၶိၼ်ႇမွင်ႇတီႇ ဢွၼ်လုၵ်ႈၸုမ်းလူင်းႁႃသဵင် တီႈၼႂ်းဢိူင်ႇဝၢၼ်ႈၶွၵ်ႉၼွႆႉ လႄႈ ဝၢၼ်ႈၶဵဝ်ၶမ်းယဝ်ႉ မိူဝ်ႈဝၼ်းထီႉ 7 လိူၼ်တီႇသႅမ်ႇပႃႇ ပူၼ်ႉမႃးၼၼ်ႉယဝ်ႉသေ ပႃႇတီႇသၢင်ႇသီႈ သိုပ်ႇႁႂ်ႈတႅၼ်းၽွင်းၸႄႈမိူင်း ဢူးၶုၼ်တီႇၵေႃး ႁႂ်ႈလူင်းၸတ်းပၢင်သူၼ်းတုမ် လူၺ်ႈၵႂၢမ်းပဝ်ႈဢူဝ်း ၵဵဝ်ႇလူၺ်ႈတႅၼ်းၽွင်းပဵၼ်ႁိုဝ်မီးႁိုဝ် မီးသုၼ်ႇၸွႆႈႁဵတ်းပၼ်လႆႈၵူၼ်းမိူင်းၸိူင်ႉႁိုဝ်ၼႆၼၼ်ႉ သင်ပေႉပၢင်လိူၵ်ႈတင်ႈၼႂ်းပီ 2015 ၼႆႉ တေၸၢင်ႈၸွႆႈထႅမ်လႆႈလွင်ႈၶွင်ႉၶမ်တုၵ်ႉယၢၵ်ႈယၢပ်ႇၽိုတ်ႇၵူၼ်းဝၢၼ်ႈတင်းၼမ် ဝႃႈၼႆသေ ၵူၼ်းဝၢၼ်ႈၵူႈၵေႃႉ ထုၵ်ႇလီတွတ်ႈၶႅပ်းၵၢင်ၸႂ်ပၼ်ပႃႇတီႇသၢင်ႇသီႈၼႆ ႁူၺ်းပႃးသူၼ်းတုမ်ၵူၼ်းဝၢၼ်ႈၸိူင်ႉၼင်ႇၼႆ။ ၽူႈၶဝ်ႈၸုမ်းပႃႇတီႇသၢင်ႇသီႈ လုင်းၸၢႆးသႅင်မူၼ်း ဝဵင်းမိူင်းပွၼ် ၶိုၼ်းသိုပ်ႇသပ်းလႅင်းၼႄ ၽၢႆႇၽႃႇသႃႇတႆး ၼင်ႇတႅၼ်းၽွင်းသၽႃးၸႄႈမိူင်း ဢူးၶုၼ်တီႇၵေႃး တိုၵ်းသူၼ်းၼၼ်ႉသေ ႁူဝ်ပဝ်ႈဢိူင်ႇၼမ်ႉထမ်ႇမူဝ် လုင်းၸၢႆးသၢင်ႇၶိတ်ႈသမ်ႉ သိုပ်ႇသူၼ်းတုမ်ထႅင်ႈဝႃႈ ၵူၼ်းဝၢၼ်ႈႁဝ်းၶႃႈတင်းသဵင်ႈ ၶႂ်ႈတၢင်ႇယွၼ်းသင်တီႈၶဝ်ၸဝ်ႈၵေႃႈလႆႈ ၵူၺ်းၵႃႈတေလႆႈတႅမ်ႈလိၵ်ႈတၢင်ႇတႅတ်ႈတႅတ်ႈၼႅတ်ႈၼႅတ်ႈ ၸွမ်းလွင်ႈတၢင်းဢၼ်ႁဝ်းၶႂ်ႈလႆႈၼၼ်ႉ ပၼ်ၵူၼ်းလူင်ၼႂ်းပႃႇတီႇသၢင်ႇသီႈၶဝ် ႁႂ်ႈလႆႈႁူႉၸွမ်းၵူၺ်း ၶဝ်တေၸတ်းၵၢၼ်ပၼ်ၵမ်းလဵဝ် ဝႃႈၼႆ။ တႅၼ်းၽွင်းသၽႃးၵူၼ်းမိူင်း ဢူးၶိၼ်ႇမွင်ႇတီႇ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ၼႂ်းပီ 2015-16 ၼႆႉ ပႃႇတီႇႁဝ်းတေသိုပ်ႇပၼ်သဵၼ်ႈတၢင်းၼႂ်းၵႄႈ ဝၢၼ်ႈၼမ်ႉထမ်ႇမူဝ် ၵႂႃႇမႃးဝၢၼ်ႈၶၢႆး မႄႈသေႃႉ ဢွၼ်တၢင်းတႄႉ တေတေႃႇလွတ်ႇၼမ်ႉပၼ်ၼႂ်းဝၢၼ်ႈၼမ်ႉထမ်ႇမူဝ်ၵွၼ်ႇ ဝႃႈၼႆ။ ဝၢႆးၼၼ်ႉ ၵူၼ်းဝၢၼ်ႈသမ်ႉ ၶိုၼ်းဢွၼ်ၵၼ်တုၵ်းယွၼ်း ၶႂ်ႈႁႂ်ႈသိုဝ်ႈပၼ် လုၵ်ႉဢဝ်ဝၢၼ်ႈၼမ်ႉထမ်ႇမူဝ် တေႃႇထိုင်ဝၢၼ်ႈလူင်ဢွင်။ ႁူဝ်ပဝ်ႈဢိူင်ႇၼမ်ႉထမ်ႇမူဝ် လုင်းၸၢႆးသၢင်ႇၶိတ်ႈ သမ်ႉၶိုၼ်းသိုပ်ႇတုၵ်းယွၼ်းထႅင်ႈ ႁႂ်ႈပႃႇတီႇၶဝ်ႁဵတ်းပၼ်ၶူဝ် တီႈဝၢၼ်ႈပၢင်လႅမ် ၼႆသေတႃႉ တႅၼ်းၽွင်းၶဝ်ဢမ်ႇပေႃးႁတ်းလၢတ်ႈ ၽူႈလူမ်းႁပ်ႉပၢၵ်ႇၸွမ်းလွင်ႈသင်သေ ဢိုတ်းပၢင်ၵုမ်ၵႂႃႇၼႆဢေႃႈ။ ပၢင်သူၼ်းတုမ်ၼႆႉ ၸတ်းႁဵတ်းတီႈဝတ်ႉဢိူင်ႇဝၢၼ်ႈၼမ်ႉထမ်ႇမူဝ် တင်ႈတႄႇယၢမ်းၵၢင်ၼႂ် 11 မူင်း တေႃႇထိုင်ယၢမ်းဝၢႆးဝၼ်း 15 မူင်း ၼႂ်းဝၼ်းထီႉ 12 လိူၼ်တီႇသႅမ်ႇပႃႇ 2014 ၵူၼ်းဝၢၼ်ႈၸိူဝ်းၶိုၼ်ႈႁွတ်ႈထွမ်ႇငိၼ်း မီးယူႇ 60 ၵေႃႉ ဝႃႈၼႆ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။